လႆႈၶွၼ်ႇၼမ်ႉလီၼိၼ်ၽႃႁဝ်းယူႇၼၼ်ႉၼႆ လႆႈၶွၼ်ႇမၢၵ်ႇၶဝ်ႈတဝ်ႈၼမ်ႉႁဝ်းယူႇၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်းမီးၽုၼ်ႇၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈ ပွၵ်ႈၵူၼ်းထဝ်ႈၵူၼ်းၵႄႇႁဝ်းၶဝ် ၶဝ်လႆႈႁူႉလီဝႃႈ ၶဝ်ႁဵတ်းႁႆႈႁဵတ်းၼႃးၼႆႉ ၸႂ်ယႂ်ႇသႂ်ႇၶီႈဝူဝ်းၵူႈပွၵ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးသႂ်ႇၶီႈဝူဝ်းၵႂႃႇၼႆ ဢမ်ႇပဵင်းပေႃး မၼ်းတေလႆႈသႂ်ႇမီႇဢေႃးၸႃႇ။ ပေႃးဢမ်ႇမီးမီႇဢေႃးၸႃႇ မၼ်းၵေႃႈ ၶဝ်ႈၵေႃႈဢမ်ႇပေႃးၵိၼ်ၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ယႃႇဝႃႈၶၢႆဢႃႈ ၶဝ်ႈၼႆႉ ႁဝ်းတၢၵ်ႇၵိၼ်ၼႆႉ ဢမ်ႇပေႃးၶႃႈ ၵူႈပွၵ်ႈၼႆႉၼႃႇ။ ႁဵတ်းၼႃး တူင်ႈယႂ်ႇတူင်ႈလူင် ဢမ်ႇပေႃးၵိၼ်ၶႃႈ ၵူႈပွၵ်ႈ ယွၼ်ႉဝႃႈ ၶဝ်ႈႁဝ်းၼႆႉ မၼ်းဢမ်ႇပေႃးလႆႈၶွၼ်ႇၼႃႇ ႁူင်းမၼ်းၵေႃႈဢမ်ႇပေႃးလီ။ မိူဝ်ႈလဵဝ်ၼႆႉ သမ်ႉပိူၼ်ႈသႂ်ႇမီႇဢေႃးၸႃႇၼႆႉ ဝူင်ႈၵေႃႈဢမ်ႇယႃႉ မႅင်းၵေႃႈဢမ်ႇယႃႉ သမ်ႉမၢၵ်ႈႁူင်းယႂ်ႇ ယွၼ်ႉပိူဝ်ႈမၼ်းလႆႈၵိၼ်ၽုၼ်ႇ လႆႈၵိၼ်ပုၺ်ၼႃႇၼေႃႈ လႆႈၵိၼ်မီႇဢေႃးၸႃႇ။ ႁဵတ်းၼႆလႄႈ ၵမ်းၼႆႉ မီႇဢေႃးၸႃႇ ၼမ်ႉမၼ်းၼႆႉ မၼ်းလမ်ႇလွင်ႈၼေႃႈ ၼႂ်းလုမ်ႈၾႃႉၼႆႉ မၼ်းလမ်ႇလွင်ႈ။ ၼမ်ႉမၼ်းၼႆႉ ပေႃးမီးမီႇဢေႃးၸႃႇၼႆႉ မၼ်းၸၢင်ႈမႃးတႄႉတႄႉ မီႇဢေႃးၸႃႇၵေႃႈ ၵႃႈၶၼ်မၼ်းသုင်မႃး။ ယွၼ်ႉပိူဝ်ႈမၼ်းၸၢင်ႈဢဝ် ၵူၼ်းဢၼ်ႁဵတ်းမီႇဢေႃးၸႃႇၼႆႉ ၵမ်ႈၼမ်ၼႆႉ မၼ်းတေပဵၼ်တင်းရတ်ႉသျႃးၶဝ် တင်းဢီႇရၢၼ်းၶဝ် တင်းတႃဝၼ်းဢွၵ်ႇၵၢင်ၶဝ် ဢမေႇရိၵၢၼ်ႇၶဝ် ယူးရူပ်ႉၶဝ်။ ၵေႃႈၼႆ ပေႃးဝႃႈ ပၢင်ႇလၢႆႇတီႈၼႆႈ မၼ်းပႆႇလႆႈပိုတ်ႇၼႆ ဢီႇရၢၼ်းမႃးၵုမ်းၵမ်ဝႆႉၼႆ ဢၼ်ၸိူဝ်းၼႆႉ မၼ်းၸၢင်ႈဢွၵ်ႇမႃး။ ပေႃးဢမ်ႇဢွၵ်ႇမႃး ၵမ်းၼႆႉ မိူၼ်ၸိူင်ႉၼင်ႇ ၶီႇၶဝ်ၸိူဝ်းၼႆႉ ၶဝ်ဢမ်ႇမေႃႁဵတ်း ဢမ်ႇၸႂ်ႈ ၶဝ်မေႃႁဵတ်းဢႃႈ။ ၵူၺ်းၵႃႈ မၼ်းပဵင်းပေႃးတႃႇတေၸႂ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆ ၵူၼ်းၼႂ်းၵုၼ်ဢႃႇသီႇယၢၼ်ႇႁဝ်းၶႃႈၼႆႉ ဢေးသျႃးႁဝ်းၶႃႈၸိူဝ်းၼႆႉ မၼ်းပဵၼ်မိူင်းတီႈၵိၼ်ၶဝ်ႈ တေလႆႈပဵၼ်မိူင်းႁဵတ်းႁႆႈႁဵတ်းၼႃးၼမ်ဢႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ မၼ်းၵေႃႈတေလႆႈၸႂ်ႉၽုၼ်ႇၼႆႉၼမ်။ ၼမ်တၢၼ်ႇၼႆႉၵေႃႈ ဢမ်ႇပဵင်းပေႃးၵၼ်ၼႆ ပေႃးတၢင်းပုၼ်ႉပၼ်မႃးၼႆ ပိၵ်ႉဝႆႉတၢင်းၵႂႃႇမၼ်းၼႆ ႁဵတ်းႁႂ်ႈၵႃႈၶၼ်ၵုၼ်ႇ ၵႃႈၶၼ်မီႇဢေႃးၸႃႇ မၼ်းသုင်မႃးၼႆ ႁဵတ်းႁႂ်ႈၸဝ်ႈႁႆႈၸဝ်ႈၼႃးၵေႃႈ လႆႈၵႂႃႇသိုဝ်ႉၵႃႈၶၼ်ယႂ်ႇၶၼ်လူင်။ ပေႃးၶဝ်သိုဝ်ႉၵႃႈၶၼ်ယႂ်ႇၶၼ်လူင် သမ်ႉၵႂႃႇၶၢႆ သမ်ႉၵႃႈၶၼ်ပေႃးၼႆ ဢၼ်ၼႆႉၵေႃႈ ႁဵတ်းႁႂ်ႈၶဝ်ၼႆႉ ဢမ်ႇမိုၼ်း။ ႁဝ်းဝႃႈၶဝ်ၼႆႉ ႁဵတ်းႁႂ်ႈၵူၼ်းႁဵတ်းႁႆႈႁဵတ်းၼႃးၶဝ် ထူပ်းတၢင်းယၢပ်ႇၶႃႈၼေႃႈ။ မၢင်ၵေႃႉၼႆႉ ပဵၼ်ၼီႈပဵၼ်သိၼ်ၶႃႈၼေႃႈ၊ ပဵၼ်ၼီႈပဵၼ်ၶွတ်ႇၵေႃႈ မီးတင်းၼမ်ၶႃႈ။ ၵေႃႈယွၼ်ႉပိူဝ်ႈၸိူင်ႉၼၼ်ၼႆ ပၢင်တိုၵ်းၵၢၼ်သိုၵ်း တၢင်းတႃဝၼ်းဢွၵ်ႇၵၢင်ၼၼ်ႉၼႆႉ မၼ်းၵဵဝ်ႇၶွင်ႈၸွမ်းၵူၼ်းၵူႈၵေႃႉၼႆၶႃႈၼေႃႈ။ ယွၼ်ႉၼၼ်သေလႄႈ ၶႃႈၵေႃႈဢဝ်မႃးတေႃႇတႆႇၶႃႈၼႆႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်းဢမေႇရိၵၢၼ်ႇ ဢီႇရၢၼ်း ပႃးတင်းဢိတ်ႇသရေးၶဝ်သေလႄႈ မႃးတေႃႇတႆႇၶႃႈၼႆႉၵၼ်ၼႆ။ ပေႃးဝႃႈမီးတိုဝ်ႉတၢင်း မီးၶၢဝ်းယၢမ်းၼႆ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၵဵဝ်ႇၶွင်ႈလွင်ႈပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃးၼႆ။ ဢၼ်ၼႆႉ လၢႆလၢႆၵေႃႉၵေႃႈ တေဝူၼ်ႉဝႃႈ မၼ်းယဵၼ်ၵႂႃႇယဝ်ႉႁႃႉ ငိၼ်းၶၢဝ်ႇသင်ယဝ်ႉလႃႇ ဢမ်ႇႁၼ်ၸၢႆးၸွမ်မႃးလၢတ်ႈပႃးယဝ်ႉလႃႇၼႆ မၢင်ၵေႃႉၵေႃႈတေ ၶႂ်ႈထွမ်ႇၶႂ်ႈငိၼ်းၵေႃႈ တေမီးယူႇၼၼ်ႉၶႃႈၼေႃႈ။ ၼႆႉတႄႉၵေႃႈ ႁဝ်းဢဝ်ဝႆႉထႅင်ႈတၢင်ႇဝၼ်းၼႃႇ ဢဝ်မၼ်းၵေႃႈ ပေႃးမီးယၢမ်းတၼ်းၵေႃႈ ၵၢင်ၶမ်ႈ ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ လွင်ႈယူႇၶရဵၼ်း လႄႈ ရတ်ႉသျႃးၼၼ်ႉ ဢမ်ႇပႆႇၵိုတ်း မၼ်းတိုၵ်ႉပဵၼ်ပၢင်တိုၵ်းဢၼ်ယႂ်ႇတိူဝ်းလိူဝ်ၵဝ်ႇ တင်းသွင်ၽၢႆႇၵေႃႈ မီးဢဵၼ်ႁႅင်း ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ ၶိုတ်းၵၢပ်ႈမႃးတင်းၼမ်တင်းလၢႆၼႆ။ ၼၼ်ႉတႄႉၵေႃႈ ဢဝ်ဝႆႉထႅင်ႈပဵၼ် ၵၢင်ၶမ်ႈ ဢၼ်ၼၼ်ႉၵေႃႈ တၢင်ႇဝၼ်းၼႆႉ ပေႃးမီးယၢမ်းတၼ်း ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ဝၼ်းၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ မႂ်ႇသုင်သေၵမ်းၶႃႈ။